တေၼႄလၢႆးသႂ်ႇၾွၼ်ႉ ၼႂ်းသမ်ႇသုင်း 32 32 32 ၸႂ်ႈလႄႈ။ 32 32 32 ယၢင်ႇၼႆႉ ၶေႃႈမုၼ်းသၢပ်ႇ ဢႅၼ်ႇတရွႆႇ 9 ၶႃႈၼေႃႈ။ One UI 1.1 ၼေႃႈ။ ဢၼ်ၼႆႉ ဢႅပ်ႉပဵၼ် A20 A30 ဢမ်ႇႁူႉ။ ဢူဝ်ႇၶေႇ လူတ်ႇ ဢူၺ်း မီးၼႆ။ ဢေႃႈ ပႆႇယၢပ်ႇတေႃႇ ၼႆႉၼႃႇ။ Set font ၼႆႉၼႃႇ၊ custom font installer, no root ၼႆႉၼႃႇ။ မိူဝ်ႈၵူႈပွၵ်ႈၼႆႉ တေလႆႈရူတ်ႉၶိူင်ႈၵွၼ်ႇ၊ တေႃႈလဵဝ်တႄႉ ဢမ်ႇလူဝ်ႇရူတ်ႉၶိူင်ႈယဝ်ႉ။ မၢင်ဢၼ်ၵေႃႈ မၼ်း ဝႃးသျိၼ်းမၼ်းယႂ်ႇမႃးၼႆႉၼႃႇ၊ ရူတ်ႉယၢပ်ႇ။ ရူတ်ႉယဝ်ႉၵေႃႈ ၶိူင်ႈၵေႃႈတေၸဵဝ်းၵႂႃႇ ၸဵဝ်းမီးပၼ်ႁႃၼႆလႄႈ တေႃႈလဵဝ်တႄႉ ဢမ်ႇလႆႈၼႆၵေႃႈ ဢမ်ႇလႆႈၼၼ်ႉၵူၺ်းၶႃႈၼေႃႈ။ ဢၼ်ၼႆႉ ပေႃးလႆႈၼႆၵေႃႈ လႆႈ သႂ်ႇဢၼ်ၼၼ်ႉၵေႃႈ တေဢမ်ႇလုတ်းဢႃႉ။ ဢူဝ်ႇၶေႇ။ ၼႆႉၵေႃႈ မႃးတီႈၼႆႈ ၸၢမ်းႁႃတူၺ်းၼေႃႈ၊ ၸၢမ်းႁႃတူၺ်း။ ၼႆႉၶႃႈၼေႃႈ ဢွၵ်ႇမႃး ၼမ်ႉတဵင်း 2017 လိူဝ်သုတ်းၼႆႉၶႃႈၼေႃႈ ၼႆႉ ပိၵ်ႉ တၢဝ်းလူတ်ႇ ၼႆႉၵေႃႈ ပိၵ်ႉ လႄႈၵေႃႈ တဵၵ်းသႅတ်ႉ လိူၵ်ႈပဵၼ် သမ်ႇသုင်း 32 ဝၼ်း UI 9.0 ၼႃႇ။ ဢူဝ်ႇၶေႇ။ တင်ႈၶႃႈ ၼၼ်ႉၵေႃႈ သႅတ်ႉတိင်ႇ ပၼ်တီႈၼႆႈ ပၼ်ၶႂၢင်ႉၼႆႉၼႃႇ ဢၼုၺၢတ်ႈ ယဝ်ႉၵေႃႈ တိတ်းတင်ႈ ယဝ်ႉတူဝ်ႈ မၼ်းတေမႃးမီးၼႂ်းၼႆႉ ၼႆႉၶႃႈၼေႃႈ ပဵၼ်တူဝ်ၼႆႉ ဢမ်ႇၼၼ် တဵၵ်း ႁဵတ်းၼႆဝႆႉၶႃႈၼေႃႈ တူဝ်ၼႆႉ ၼႆႉၶႃႈၼေႃႈ။ တူဝ်ၼႆႉ တူဝ်ၼႆႉ ယဝ်ႉ တင်ႈၶႃႈၼႃႇ သႅတ်ႉတိင်ႇ ၸေႃးၽၢပ်ႈ ႁၢင်ႈၵၢင်ဝၼ်းၶဵဝ်ၼႆႉၼေႃႈ။ တူဝ်ၼႆႉ ၶၼၢတ်ႈလႄႈ ရုပ်ႈပႅပ်ႇဢၵ်ႉသွၼ် ရုပ်ႈပႅပ်ႇဢၵ်ႉသွၼ် ၼႆႉၼႃႇ ၼမ်ႉတဵင်း 2017 မႃး ၼႆႉၼႃႇ တေႁၼ်ဝႃႈ လိၵ်ႈထႆးမၼ်း တေလႅၵ်ႈလၢႆႈၵႂႃႇယဝ်ႉ ၼႆႉၼေႃႈ။ တေၼႄဝႃႈ ၸွင်ႇပၼ်လႆႈ ၼႆႉၶႃႈၼေႃႈ။ ၼႆႉၶႃႈၼႃႇ လိၵ်ႈတႆး ဢီႈလႆႈယဝ်ႉယဝ်ႉ။ ဢူဝ်ႇၶေႇ ၵမ်းၼႆႉ လွၵ်းမိုဝ်း လွၵ်းမိုဝ်းၼႆႉ ႁဝ်းတေၸႂ်ႉ ၸီႇပွတ်ႉ တူဝ်ၼႆႉၼေႃႈ ၶွင် ၵူးၵိူဝ်ႇ ၼႆႉၶႃႈၼႃႇ။ ဢၼ်ၼႆႉ ၵမ်ႈၽွင်ႈဝႃႈလႆႈ ၵမ်ႈၽွင်ႈဝႃႈဢမ်ႇလႆႈၼႆႉ မၼ်းမီးပႃးလွၵ်းမိုဝ်းတႆးမႃးဢႃႉ ၵေႃႈၼႃႇ ဢၼ်ၼႆႉ ၸွင်ႇပႃးလႆႈၼႆ ပႆႇယၢမ်ႈႁဵတ်းတူၺ်း။ ဢၼ်တေလႆႈၼႆႉ မီးၼႂ်း ႁႃႇဝေႇၶႃႈၼႃႇ ႁႃႇဝေႇ ဢၼ်ႁွင်ႉဝႃႈ ႁႃႇဝေႇၼႆႉၼႃႇ။ မိူဝ်ႈႁဵတ်းၼႂ်းၼၼ်ႉ တေလႆႈယူႇ ၵမ်ႈၽွင်ႈဝႃႈဢမ်ႇႁၼ်ၼႆၶႃႈၼႃႇ။ ၵမ်းၼႆႉ ႁဝ်းလႆႈမႃးၸၢမ်းတူၺ်းၸွမ်းၵၼ်။ 6% 9 ပႂ်ႉၵၼ်ႁႂ်ႈထိုင် 100 ၵွၼ်ႇၶႃႈၼႃႇ။ 31 32 ယွၼ်ႉဢမ်ႇတၼ်းႁေၽွင်ႈ ယွၼ်ႉၶၢၼ်ႉႁေၽွင်ႈ ဢမ်ႇပေႃးလႆႈႁဵတ်းတၢင်ႇၼႄၼႃႇ။ မၢင်ပွၵ်ႈၵေႃႈ ၶိူင်ႈတႃႇတေၸၢမ်းမၼ်းဢမ်ႇမီး။ ဢဝ်ၶႃႈ ၵမ်းၼႆႉ ယဝ်ႉယဝ်ႉ လႄႈၵေႃႈ ပိုတ်ႇၸႂ်ႉၵၢၼ်တင်ႈၶႃႈ ၵေႃႈပိုတ်ႇပၼ်ၵၼ်ၼႃႇ တူၵ်းလူင်း ၵမ်းၼႆႉ ႁႂ်ႈလိူၵ်ႈ တူဝ်ၼႆႉၼေႃႈ။ ႁဝ်းတေလႆႈမႃးလိူၵ်ႈၸႂ်ႉပၼ် ႁဝ်းတေၸႂ်ႉလွၵ်းမိုဝ်း ၸီႇပွတ်ႉၼႆႉၼေႃႈ။ ဢူဝ်ႇၶေႇ ၵမ်းၼႆႉ တင်ႈၶႃႈသိတ်ႉ ပၼ်ၶႂၢင်ႉၼႆႉၼေႃႈ။ ဢၼုယၢတ်ႈ ယဝ်ႉတူဝ်ႈ ၵမ်းၼႆႉ ႁဝ်းတေဢဝ်ၽႃႇသႃႇသင်ၽွင်ႈၼႆႉ မီးၵႃႈၼႆႉၶႃႈၼေႃႈ။ ဢူႈ ၼိူဝ်သုတ်းၼႆႉ ၽႃႇသႃႇၼႆႉၼႃႇ တေႃႈလဵဝ်မီး ဢၼ်ၼႆႉတႄႉ ဢမ်ႇလူဝ်ႇၸႂ်ႉ လူပ်ႉမူတ်း ဢၼ်ၼၼ်ႉမူတ်းပႅတ်ႈလႄႈ။ ၽိူမ်ႉၼႆႉ လွၵ်းမိုဝ်း လႄႈၵေႃႈႁႃ ပေႃးလိၵ်ႈထႆးၼႆႉၵေႃႈ ၶျၢၼ် ၼႆၶႃႈၼေႃႈ။ တႅမ်ႈဝႃႈ ၶျၢၼ် ပေႃးဝႃႈ ဢင်းၵိတ်ႉ ၵေႃႈတႅမ်ႈဝႃႈ ၶျၢၼ် ၼႆၶႃႈၼေႃႈ။ ၼႆၶႃႈၼေႃႈ မၼ်းၵေႃႈတေၶိုၼ်ႈမႃးဝႃႈ ၶျၢၼ် ၼႆၵေႃႈ ၵေႃႈဝႃႈ ၽႃႇသႃႇၶွင်ၶိူင်ႈၼႆႉ လိူၵ်ႈဝႆႉပဵၼ်လိၵ်ႈထႆးၼႆလႄႈ မၼ်းၵေႃႈ ပိၼ်ႇပၼ်ႁင်းၵူၺ်းမၼ်းၶႃႈၼေႃႈ ဝႃႈ ၶျၢၼ် ၼႆၶႃႈၼေႃႈ။ လႄႈၵေႃႈလိူၵ်ႈဢၼ်ၼႆႉ ၼႆၶႃႈၼေႃႈ လိၵ်ႈတႆးမႃး သဵတ်ႈသိၼ်ႉ ၵမ်းၼႆႉ ႁဝ်းသႂ်ႇထႅင်ႈၵႃႈၼႆႉ ပေႃးႁဝ်းလိူၵ်ႈၸႂ်ႉၼႆ မၼ်းတေမီးထႆး တႆး ၼႆၶႃႈၼေႃႈ။ ႁဝ်းၵေႃႈ လိၵ်ႈဢင်းၵိတ်ႉၵေႃႈ ႁဝ်းလူဝ်ႇၸႂ်ႉလူးၼႃႇ ႁဝ်းၵေႃႈသႂ်ႇလိၵ်ႈဢင်းၵိတ်ႉထႅင်ႈ ႁႃလိၵ်ႈဢင်းၵိတ်ႉထႅင်ႈ English ဢဝ်ယၢင်ႇၼႆႉ ဢဝ်ဢၼ်ၼၼ်ႉၼေႃႈ US ဢင်းၵိတ်ႉ ၼႆႉပဵၼ် US ၼႆႉပဵၼ် UK ၼႆၶႃႈၼႃႇ။ လိူၵ်ႈ US သဵတ်ႈ ဢဝ် ယဝ်ႉ ယဝ်ႉၶႃႈ။ ဢၼ်ၼႆႉ ႁဝ်းၶႂ်ႈမႃးသႂ်ႇဢၼ်ၼၼ်ႉၵေႃႈလႆႈ၊ ႁဝ်းၶႂ်ႈလိူၵ်ႈသီမၼ်းၵေႃႈလႆႈၼႃႇ၊ ၶႂ်ႈသႂ်ႇၶႅပ်းႁၢင်ႈႁဝ်းၵေႃႈလႆႈ၊ ဢမ်ႇၼၼ်ၵေႃႈ ႁဝ်းၶႂ်ႈလႆႈၶႅပ်းႁၢင်ႈတၢင်ႇမဵဝ်းမႃးသႂ်ႇၵေႃႈလႆႈ။ သီၶဵဝ် ၶႃႈလႆႈၵျိူၵ်ႈသီၶဵဝ်ၼႆႉ ၵေႃႈ သဵၼ်ႈၶွပ်ႇၼႆႉၼေႃႈ၊ ၸွင်ႇလႆႈသႂ်ႇၼႆႉ သဵၼ်ႈၶွပ်ႇၼႆႉ တွၼ်ႈတႃႇၶႃႈလႆႈၶႃႈဝႃႈ မၼ်းႁၢင်ႈလီ ၶႃႈလႆႈလိူၵ်ႈဢၼ်ၼႆႉ ၸႂ်ႉ ၵူၺ်းၵႃႈဝႃႈ ၶိူင်ႈၼႆႉ မၼ်းၸႂ်ႉၶိူင်ႈၶၢင်ႈၵၼ်ၼႃႇ။ ယဝ်ႉ ၵမ်းၼႆႉ ၸၢမ်းတႅမ်ႈတူၺ်း ၸၢမ်းတႅမ်ႈတူၺ်းၼေႃႈ။ ၸၢမ်းတႅမ်ႈတူၺ်း။ ဢေႃႈ ၼႆႉ မိူဝ်ႈၵႆႈလိူၵ်ႈဝႆႉ ဢၼ်ပဵၼ်ၼႆႉၶႃႈၼႃႇ။ တဵၵ်းပိၼ်ႇၽႃႇသႃႇၵၼ်ၼႆႉ တဵၵ်းၼႆႉ တေၶိုၼ်ႈမႃး ၶျၢၼ် လိၵ်ႈတႆး ၼႆၶႃႈၼႃႇ။ ၸၢႆးၽူင်း ၼႆၼေႃႈ။ ၸၢႆးၽူင်း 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 ဢေႃႈ ၼႆၶႃႈၼႆႉ ၵႃႈၼႆႉ မၼ်းတေမီးသၢမ်ဢၼ်ၼႆႉၼေႃႈ၊ ထႆး တႆး ဢင်းၵိတ်ႉ ဢၼ်ၼႆႉတေပဵၼ်ၶွင် ၸီႇပွတ်ႉ ၶႃႈၼေႃႈ။ လႄႈၵေႃႈ သွင်ဢၼ်တၢင်းတႂ်ႈၼႆႉ တေ ဢၼ်မီးဝႆႉယူႇၼႂ်းၶိူင်ႈၼႆႉၼၼ်ႉၼႃႇ။ ၵႃႈၼႆႉၼႆႉ မၼ်းလွၵ်းမိုဝ်းၼႆႉၼေႃႈ တွၼ်ႈတႃႇၽႃႇသႃႇတၢင်ႇမဵဝ်းတႄႉ ၸႂ်ႉသဵင်လႆႈၼႆၶႃႈၼေႃႈ။ ၸႂ်ႉသဵင်ၼႆႉ တေတႅမ်ႈပၼ်ႁဝ်း ၼႆႉၼႃႇ ၼႆႉ ႁဝ်းလၢတ်ႈလႆႈ မီးဢၼ်ၼၼ်ႉ ဢီႈသင်ၵေႃႈ ၵိပ်ႉၼၼ်ႉၼႃႇ ၶႅပ်းႁၢင်ႈၵိပ်ႉ ႁွင်ႉယင်းၼႃႇ ၽၢပ်ႈၼႆႉ ႁၢင်ႈတူင်ႉၼိုင်ၵိပ်ႉ ဢၼ်ၼၼ်ႉၼႃႇ မီးဢၼ်ၼၼ်ႉပႃးႁေ ၼႂ်းလွၵ်းမိုဝ်းၼႆႉၼေႃႈ။ ၼႂ်းသတိၵ်ႉၵိူဝ်ႇၵေႃႈမီးၶႃႈၼေႃႈ သတိၵ်ႉၵိူဝ်ႇ ဢီႇမူဝ်ႇၸီႇၼႆၶႃႈၼေႃႈ ဢီႇမူဝ်ႇသျိၼ်ႇၼႆၶႃႈၼႃႇ ႁွင်ႉဢီႇမူဝ်ႇၸီႇၵေႃႈလႆႈ။ ဢူဝ်ႇၶေႇ တဵၵ်းႁႂ်ႈၼႆ ပိတ်းၽႃႇသႃႇၵေႃႈလႆႈ။ ၼၼ်ႉၵေႃႈ တဵၵ်းႁႂ်ႈၼႆဝႆႉၵေႃႈ လိူၵ်ႈႁင်းၵူၺ်းၵေႃႈလႆႈၼႃႇ။ ဢူဝ်ႇၶေႇ ယဝ်ႉတူဝ်ႈ မႂ်ႇသုင်ၶႃႈ။